သိုၵ်းၵူဝ်းၵၢင်ႉလႆႈထွႆထွၼ်ဢွၵ်ႇ တီႈတၢင်းၽႄၵဝ်ႈလၵ်း သီႇပေႃႉ ၸိုင်ႈမႄႈႁၢၼ် ဝဵင်းလႃႈသဵဝ်ႈ။ သိုၵ်းၵူဝ်းၵၢင်ႉ MNDAA ၸိူဝ်းပၵ်းသဝ်းဝႆႉယူႇ တီႈတၢင်းၽႄၵဝ်ႈလၵ်း ၶူဝ်သီႇပေႃႉ တေႃႇပေႃးထိုင်ဝၢၼ်ႈမႄႈႁၢၼ် ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ လႆႈထွႆထွၼ်ဢွၵ်ႇၶိုၼ်းသိုၵ်းပၼ် သိုၵ်းမၢၼ်ႈ မိူဝ်ႈၼႂ်းဝၼ်းထီႉ 1 လိူၼ်ၸၼ်ႇဝႃႇရီႇ ပီ 2026 ၼၼ်ႉသေ သွင်ၽၢႆႇတူၵ်းလူင်းလႆႈၸႂ်ၵၼ်ဝႃႈ ၽၢႆႇလႂ်ၸုမ်းလႂ်ၵေႃႈ တေဢမ်ႇလႆႈပၵ်းတင်ႈၵူတ်ႇထတ်း တီႈသဵၼ်ႈတၢင်းလူင်မိူင်းႁူမ်ႈတုမ် ဝႃႈၼႆ။ ၵူၼ်းပိုၼ်ႉတီႈဝဵင်းလႃႈသဵဝ်ႈ လၢတ်ႈၼႄဝႃႈ လႆႈႁၼ်ထႅဝ်ၵႃးတပ်ႉသိုၵ်းၵူဝ်းၵၢင်ႉ MNDAA တႄႇထွၼ်သိုၵ်းလုၵ်ႉတီႈမႄႈႁၢၼ်သေ တႄႇထွၼ်ဢွၵ်ႇၵႂႃႇယဝ်ႉသေတႃႉ ၵူၺ်းၵႃႈ ဢမ်ႇပႆႇလႆႈႁၼ်ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈတႅၼ်းၼင်ႇၵဝ်ႇ။ တၢင်းၼွင်မွၼ်ၼၼ်ႉတႄႉၵေႃႈ သိုၵ်းၵူဝ်းၵၢင်ႉ MNDAA ၶဝ် တၢင်းတိုၵ်ႉပၵ်းသဝ်းမီးဝႆႉယူႇၶႃႈ ဝႃႈၼႆ။ ႁဝ်းၶႃႈတေလႆႈပူတ်းထွၼ်ပၼ် တီႈၵဵတ်ႉလၢၼ်ႇၵူတ်ႇထတ်း MNDAA ဢၼ်မီးယူႇတီႈၼိူဝ်သဵၼ်ႈတၢင်းလူင်မိူင်းႁူမ်ႈတုမ်ၼၼ်ႉၵူၺ်း ၵၢၼ်ထွၼ်သိုၵ်းတႄႉ ဢမ်ႇသင်ႇ ဝႃႈၼႆ။ ၽူႈမီးပုၼ်ႈၽွၼ်းၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA လၢတ်ႈဝႃႈ ဢၼ်ႁဝ်းၶႃႈလႆႈထွၼ်တူဝ်ဢွၵ်ႇၼႆႉ တေႃႇထိုင်တၢင်းၽႄၵဝ်ႈလၵ်း ၶူဝ်သီႇပေႃႉ ယဝ်ႉၵေႃႈ ၶိုၼ်ႈၵႂႃႇတေႃႇထိုင် တၢင်းၽႄမႄႈႁၢၼ် လႃႈသဵဝ်ႈဢေႃႈ။ ႁဝ်းၶႃႈလႆႈတူၵ်းလူင်းၵၼ်ဝႆႉဝႃႈ တပ်ႉသိုၵ်းၵူဝ်းၵၢင်ႉလႄႈ တပ်ႉသိုၵ်းမၢၼ်ႈ တေဢမ်ႇပိုတ်ႇတင်ႈၵဵတ်ႉလၢၼ်ႇ တီႈၼိူဝ်သဵၼ်ႈတၢင်းလူင်မိူင်းႁူမ်ႈတုမ် ပိူင်လူင်မၼ်းတႄႉ ႁႂ်ႈလႆႈပိုတ်ႇပၼ်သဵၼ်ႈတၢင်းလူင်ၸိူင်ႉၼႆၵႂႃႇ ဝႃႈၼႆ။ လွင်ႈဢၼ်သိုၵ်းၵူဝ်းၵၢင်ႉ MNDAA လႆႈထွၼ်သိုၵ်းဢွၵ်ႇၼႆႉ ပဵၼ်ဝၢႆးသေ ၶွင်ႇသီႇသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ႁူပ်ႉဢုပ်ႇၵၼ် တီႈႁူင်းႁႅမ်းၸၢင်ႉသွင်တူဝ် ၼႂ်းၸႄႈဝဵင်းလႃႈသဵဝ်ႈ မိူဝ်ႈၼႂ်းဝၼ်းထီႉ 29 လိူၼ်တီႇသႅမ်ႇပႃႇ ပီ 2025 ၼၼ်ႉၼႆၶႃႈဢေႃႈ။ ဝၢၼ်ႈမႄႈႁၢၼ်ၼႆႉ မီးဝႆႉယူႇတီႈၼိူဝ်သဵၼ်ႈတၢင်းၵႃးလူင်ဝဵင်းလႃႈသဵဝ်ႈလႄႈ သဵၼ်ႈတၢင်းလတ်းၽႄ ဢၼ်တေၵႂႃႇတၢင်းလႃႈသဵဝ်ႈၼၼ်ႉဝႆႉသေ ပဵၼ်ပိုၼ်ႉတီႈလွင်ႈယႂ်ႇ တႃႇပၢႆးလၢႆးၵၢၼ်သိုၵ်းၵေႃႈၸႂ်ႈၼႆယဝ်ႉ။ တီႈႁူင်းႁႅမ်းၸၢင်ႉသွင်တူဝ်ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ၵႆႉၵႆႉႁူပ်ႉထူပ်းၵၼ်သေ ၶွင်ႇသီႇသိုၵ်းမၢၼ်ႈၵေႃႈ ၵႆႉလႆႈလၢတ်ႈလွင်ႈတေထွၼ်သိုၵ်းၵူဝ်းၵၢင်ႉဢွၵ်ႇၵႂႃႇယူႇ ဝႃႈၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉဢမ်ႇၵႃး ၶွင်ႇသီႇသိုၵ်းမၢၼ်ႈ တုၵ်းယွၼ်းဢဝ်ၶိုၼ်းပိုၼ်ႉတီႈၽၢႆႇတၢင်းၼွၵ်ႈလႃႈသဵဝ်ႈ ၸိူဝ်းဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၵုမ်းၵမ်ဝႆႉၼၼ်ႉထႅင်ႈသေဢမ်ႇၵႃး ႁၢမ်ႈပႃးထႅင်ႈ တီႈဝဵင်းသႅၼ်ဝီ ဝႃႈၼႆသေတႃႉ ၵူၺ်းၵႃႈ ပွတ်းတွၼ်ႈတၢင်းသႅၼ်ဝီၼၼ်ႉတႄႉ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ဢမ်ႇပႆႇယွမ်းႁပ်ႉ တႃႇတေႁႂ်ႈလႆႈထွႆပၼ်ၶိုၼ်း ဝႃႈၼႆ။ ယွၼ်ႉၶႄႇၶဝ်ၵႄႈၵၢင်ၶပ်းၶိုင်ပၼ်လႄႈ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၶွင်ႇသီႇသိုၵ်းမၢၼ်ႈ လႆႈၵိုတ်းတိုၵ်းၵၼ်သေ မိူဝ်ႈၼႂ်းလိူၼ်ဢေႇပရႄႇၼၼ်ႉ တပ်ႉသိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉ တီႈၼႂ်းၸႄႈဝဵင်းလႃႈသဵဝ်ႈၼၼ်ႉ လႆႈၶိုၼ်းဢဝ်ပၼ် ဢၢပ်ႈပၼ်ၶိုၼ်း ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈၵႂႃႇၶႃႈဢေႃႈ။ ၵဵဝ်ႇၵပ်းၶေႃႈမုၼ်းၶၢဝ်ႇႁူဝ်ၼႆႉတႄႉၵေႃႈ လႆႈဢၢင်ႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄဝႆႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉႁဝ်းၶဝ် ယႂ်ႇၼမ်ယူႇၶႃႈ။ ႁႂ်ႈလႆႈၵတ်းယဵၼ် လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။